မိူဝ်ႈၼႆႉၵေႃႈ ၶႃႈႁဝ်းၶႂ်ႈလၢတ်ႈလွင်ႈ သဝ်မႆႉဝႃးမိုဝ်းၶွင်ၸဝ်ႈယေႇသု။ သဝ်မႆႉဝႃးမိုဝ်းၶွင်ၸဝ်ႈယေႇသု ပဵၼ်တၢင်းဢၼ်တီႈႁဝ်းလွတ်ႈလႅဝ်းၵွၼ်းၶေႃ ဝူတ်ႈဢပျတ်ႈ၊ ပဵၼ်တီႈဢၼ်ႁဝ်းၶႃႈမီးတၢင်းၸူမ်းသိူဝ်း၊ ပဵၼ်တီႈဢၼ်ႁဝ်းၶႃႈလႆႈပူၼ်ႉသေ တၢင်းဢၼ်တီႈသႃႇတၢၼ်ႇမႃႇၼၢတ်ႈ ယႃႉယုၵ်ႉယႃႉၵဝ်းၼႆ ၶႃႈၶႂ်ႈလၢတ်ႈလွင်ႈၼႆႉၶႃႈဢေႃႈ။ ယွၼ်းပျႃးပၼ်တီႈသဝ်မႆႉဝႃးမိုဝ်း တီႈၶႃႈႁဵတ်းဝႆႉၶႃႈၼေႃႈ။ ဢေႃႈၶႃႈ။ ၵူၼ်းႁဝ်းၶႃႈၼေႃႈ ပေႃးဝႃႈ မိူဝ်ႈယူႇၼႂ်းမိူင်းၵူၼ်းၶႃႈၼႃႇ၊ မိူဝ်ႈယူႇၼႂ်းမိူင်းၵူၼ်း တီႈၵိူတ်ႇမႃးၵူႈၵေႃႉၼၼ်ႉ ႁဝ်းမီးဢပျတ်ႈၸွင်ႇၸႂ်ႈ။ ဢပျတ်ႈတီႈလႆႈတီႈပေႃႈမႄႈမႃး၊ ယဝ်ႉၵေႃႈ ဢပျတ်ႈဢၼ်တီႈမႃးႁဝ်းမႃးႁဵတ်းထႅင်ႈ၊ ယဝ်ႉၵေႃႈ ဢၼ်ႁဝ်းႁဵတ်း ဢမ်ႇလီဢမ်ႇငၢမ်း ၵူႈၸိူဝ်ႉၵူႈပိူင်ၼၼ်ႉၶႃႈ။ ၸဝ်ႈယေႇသုလၢတ်ႈဝႆႉဝႃႈ မၼ်းၸဝ်ႈၸွႆႈႁဝ်းၶႃႈယဝ်ႉ။ တီႈသဝ်မႆႉဝႃးမိုဝ်းၸဝ်ႈယေႇသုၼၼ်ႉ ပဵၼ်သင်ၶႃႈလႃႇ။ ၽြႃးပဵၼ်ၸဝ်ႈလႅၵ်ႈပဵၼ်ႇယဝ်ႉၼႆၶႃႈဢေႃႈ။ ၽြႃးပဵၼ်ၸဝ်ႈလႅၵ်ႈဢဝ်ယဝ်ႉၼႆၶႃႈဢေႃႈ။ ဝူတ်ႈႁဝ်းၶႃႈ ဢၼ်တီႈႁဝ်းၵိူတ်ႇပႃးမႃးၼၼ်ႉ ၸဝ်ႈယေႇသု ၶၢမ်ႇလႅၵ်ႈတီႈသဝ်မႆႉဝႃးမိုဝ်းၶႃႈ။ ယဝ်ႉၵေႃႈ လွင်ႈဢၼ်တီႈဢမ်ႇၸူမ်းသိူဝ်းႁဝ်းၶႃႈ ၸဝ်ႈယေႇသု လႅၵ်ႈပၼ်တီႈသဝ်မႆႉဝႃးမိုဝ်းယဝ်ႉၶႃႈ။ ဢၼ်ႁဝ်းလူဝ်ႇလႆႈၶၢမ်ႇၵူႈၸိူဝ်ႉၵူႈပိူင်ၼၼ်ႉ ၸဝ်ႈယေႇသု ၶၢမ်ႇပၼ်ႁဝ်းၶႃႈယဝ်ႉတင်းမူတ်းၼႆၶႃႈဢေႃႈ။ သဝ်မႆႉဝႃးမိုဝ်းၼႆႉ မၼ်းၸွႆႈသင်ၼႆၸိုင် ၸွႆႈ တၼ်ႇႁႃႇၵိလေႇသႃႇၶွင်ႁဝ်းၶႃႈ တွင်းၸႂ်ၼႆ။ တၼ်ႇႁႃႇၵိလေႇသႃႇမႃး မၼ်းၸပ်းသႅင်ႇၵူႈမဵဝ်းမဵဝ်းၶႃႈ။ တၢင်းဢၼ်မၢၵ်ႇတႃၸပ်းၸွႆး၊ တၢင်းဢၼ်ႁူၸပ်းၸွႆး လႄႈ တၢင်းဢၼ်တီႈမၢၵ်ႇႁူဝ်ၸႂ်ၸပ်းၸွႆး လႄႈ တၢင်းဢၼ်ၸွႆးၵူႈမဵဝ်းၶႃႈ။ ၸွႆးတင်းသဵင်ႈၶႃႈၼႃႇ၊ ၸွႆးလဝ်ႈ ၸွႆးယႃႈ ၸွႆးမႄႈယိင်း ၸွႆးတင်းသဵင်ႈတင်းမူတ်း။ ၸဝ်ႈယေႇသုလၢတ်ႈဝႃႈ ပေႃးႁဝ်းဢၢပ်ႈဝၢင်းတီႈၸဝ်ႈယေႇသု ၸဝ်ႈယေႇသုဝႃႈ မၼ်းပူၼ်ႉလႆႈ။ ၵွပ်ႈပိူဝ်ႈၼႆလႄႈ သဝ်မႆႉဝႃးမိုဝ်းၸဝ်ႈယေႇသုၼႆႉ ႁဝ်းၶႃႈပၼ်ၵူႈမဵဝ်းမဵဝ်း တီႈၽြႃးပဵၼ်ၸဝ်ႈ ၸဝ်ႈယေႇသု ႁႂ်ႈႁပ်ႉၵႂႃႇ။ ပိူၼ်ႈၸိူင်ႉၼင်ႇ ၵူၼ်းၵဵပ်းၶယႃႇၶႃႈ ၸွင်ႇၸႂ်ႈၼႄႇ။ ပေႃးၼႂ်းဝၢၼ်ႈၼႂ်းႁိူၼ်းႁဝ်းၼေႃႈ၊ ပေႃးၼႂ်းႁိူၼ်းႁဝ်း ဢၼ်ႁဝ်းၵိၼ်ၵူႈဝၼ်း ဢၼ်ပဵၼ်ၶယႃႇၼေႃႈ၊ ႁဝ်းမီးၶယႃႇ တီႈဝႃႈပဵၼ်ဢမႆႉၶႃႈၼႃႇ၊ တီႈဢၼ်သုၵ်ႉၵပူၵ်ႉ တီႈဢၼ်ဢမ်ႇလီဢမ်ႇငၢမ်း တၢင်းဢၼ်တီႈပဵၼ်ယုၵ်ႉယၵ်ႉ ၸိူဝ်းၼႆႉၶႃႈၼေႃႈ၊ တင်းသဵင်ႈတင်းမူတ်း ဢၼ်ႁဝ်းၵဵပ်းဝႆႉၼႂ်းႁိူၼ်းၼၼ်ႉၶႃႈ ဝၼ်းၼိုင်ႈ မၼ်းတေတူႇၼဝ်ႈမႃးၼေႃႈ၊ မၼ်းတေတူႇၼဝ်ႈၵႂႃႇ။ ၵူၺ်းၵႃႈဝႃႈ မိူဝ်ႈႁဝ်းပၼ်တီႈၵူၼ်းၵဵပ်းၶယႃႇၼၼ်ႉ ပဵၼ်သင်ၶႃႈလႃႇ၊ ႁိူၼ်းႁဝ်းၵေႃႈသဢၢတ်ႇ။ ၸဝ်ႈယေႇသုၵေႃႈ မၼ်းပဵၼ်မဵဝ်းၼၼ်ႉၶႃႈ။ ၸဝ်ႈယေႇသုၵေႃႈ မိူၼ်ၸိူင်ႉၼင်ႇ ၵူၼ်းၵဵပ်း တၢင်းဢၼ်သုၵ်ႉၵပူၵ်ႉ တၢင်းဢၼ်တီႈဢမ်ႇမူတ်းၸၢင်ႇႁဝ်းၶႃႈ တင်းသဵင်ႈတင်းမူတ်းၶႃႈဢေႃႈ။ ၸဝ်ႈယေႇသုလၢတ်ႈဝႆႉဝႃႈ ၵိလေႇသႃႇ တၼ်ႇႁႃႇၵိလေႇသႃႇ တင်းသဵင်ႈတင်းမူတ်းၼႆႉ မၼ်းၸဝ်ႈဢဝ်ၵႂႃႇလႆႈတင်းမူတ်းတင်းသဵင်ႈၶႃႈ။ မိူဝ်ႈၼႆႉ ႁဝ်းၶႃႈၸပ်းၸွႆးသင်ၶႃႈ။ မိူဝ်ႈၼႆႉ ႁဝ်းၶႃႈၸပ်းၸွႆးမၢၵ်ႇတႃၶႃႈၼႄႇ။ မၢင်ၵမ်း ႁဝ်းၶႃႈၸပ်းၸွႆးထူဝ်းရသပ်း တူၺ်းမဵဝ်းတီႈဢမ်ႇလီဢမ်ႇငၢမ်းၶႃႈၼႄႇ။ မၢင်ၵမ်း ႁဝ်းၶႃႈၵျိူၵ်ႈမဵဝ်းတီႈဢမ်ႇလီဢမ်ႇငၢမ်းၶႃႈၼႄႇ။ သဝ်မႆႉဝႃးမိုဝ်း ၸဝ်ႈယေႇသုၶရိၸ်ႈ ၸွႆႈႁဝ်းၶႃႈလႆႈတင်းသဵင်ႈတင်းမူတ်းၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၼႆ ၽြႃးပဵၼ်ၸဝ်ႈ မီးဢလူဝ်ႇ ႁႂ်ႈၵူၼ်းႁဝ်းၶႃႈ ၵူႈၵေႃႉၵူႈၵူၼ်းၼၼ်ႉ ဢၼ်တီႈႁဝ်းၸပ်းၸွႆးဢမ်ႇလီဢမ်ႇငၢမ်းၼၼ်ႉ ႁဝ်းၸၢင်ႈပၼ်တီႈၽြႃးပဵၼ်ၸဝ်ႈလႆႈၶႃႈ။ ၵူၼ်းႁဝ်းၶႃႈ ယၢင်ႇႁႃႉလႃႇ တၼ်ႇႁႃႇၵိလေႇသႃႇၼႆႉ လူဝ်ႇလႆႈၶႃႈတၢႆပႅတ်ႈ ၸွင်ႇၸႂ်ႈၼႄႇ။ ပုၼ်ႈတႃႇၶႃႈတၢႆပႅတ်ႈ ႁဝ်းလူဝ်ႇလႆႈႁဵတ်းသင်ၶႃႈ။ လူဝ်ႇလႆႈၵမ်သိၼ် လူဝ်ႇလႆႈႁဵတ်းၵူႈၸိူဝ်ႉၵူႈပိူင် လူဝ်ႇလႆႈႁဵတ်းၵူႈမဵဝ်းမဵဝ်း ဢၼ်ႁဝ်းတေလႆႈပေႉတၼ်ႇႁႃႇၵိလေႇသႃႇၼၼ်ႉၶႃႈ။ ၵူၺ်းၵႃႈဝႃႈ ၸဝ်ႈယေႇသုႁူႉဝႃႈ ပီႈၼွင်ႉဢမ်ႇၸၢင်ႈပေႉၼႅင်ႇလႆႈၶႃႈ။ ၸဝ်ႈယေႇသုႁူႉဝႃႈ ပီႈၼွင်ႉဢမ်ႇၸၢင်ႈပေႉၼႅင်ႇတၼ်ႇႁႃႇၵိလေႇသႃႇလႆႈ။ ၵူၼ်းၶရိတ်ႉယၢၼ်ႇ မၢင်ၵေႃႉၵေႃႈ ယင်းတူၺ်းဢမ်ႇလီဢမ်ႇငၢမ်းၵေႃႈ ယင်းမီးယူႇၶႃႈၼႃႇ ၶႃႈႁူႉဢေႃႈ။ ပီႈၼွင်ႉၶႃႈ ႁဝ်းလူဝ်ႇလႆႈပၼ်တီႈၸဝ်ႈယေႇသုၶရိၸ်ႈ တင်းသဵင်ႈတင်းမူတ်းၶႃႈ။ ၶႃႈၵေႃႈ ၵႆႉလၢတ်ႈဝႃႈ ၵူၼ်းတီႈၸွႆးလဝ်ႈၶႃႈၼႃႇ ဢဝ် ပေႃးမႃးတီႈပူတ်ႉတႄႉ ၶႃႈယွၼ်းၶူတ်ႇလဝ်ႈၼႆႉ ၶႃႈဢမ်ႇယွၼ်းသင်ဢေႃႈ၊ ႁႂ်ႈပၼ်ၸဝ်ႈယေႇသုဢေႃႈ၊ ၶႃႈဢမ်ႇယွၼ်းသင် ႁႂ်ႈပၼ်ၸဝ်ႈယေႇသုမၼ်းမူတ်း။ မၼ်းၵေႃႈဝႃႈ ဢေႃႈ ၶႂ်ႈပၼ်ယူႇ ၵူၺ်းၵႃႈဝႃႈ ဢမ်ႇလႆႈဢဝ်မႃးမိူဝ်ႈၼႆႉၶႃႈ မၼ်းဝႃႈၸိူင်ႉၼႆၶႃႈ၊ ဢမ်ႇလႆႈဢဝ်မႃးမိူဝ်ႈၼႆႉ ၶႂ်ႈပၼ်ယူႇ မိူဝ်ႈၼႆႉ ဢမ်ႇလႆႈဢဝ်မႃး။ ၶႃႈၶႂ်ႈဝႃႈယၢင်ႇၼႆၸိုင် ႁဝ်းလူဝ်ႇလႆႈပၼ်တီႈၸဝ်ႈယေႇသု လွတ်ႈလွၼ်ႉၶႃႈ ပီႈၼွင်ႉၶႃႈ။ ဢၼ်ႁဝ်းဢမ်ႇလီဢမ်ႇငၢမ်း ၵူႈၸိူဝ်ႉၵူႈပိူင်ၼၼ်ႉ ၶႃႈႁဝ်းၶႃႈၵေႃႈ ႁဵတ်းၸိူင်ႉၼႆၶႃႈ။ ဢမ်ႇၸႂ်ႈဝႃႈ ၶႃႈႁဝ်းၶႃႈၵေႃႈ ၵႄႇၼႃႇ ၵဵင်ႇၼႃႇ မူတ်းၸၢင်ႇၼႃႇ ၸိူင်ႉၼႆ ဢမ်ႇၸႂ်ႈၶႃႈ ပီႈၼွင်ႉၶႃႈ။ ႁဝ်းၶႃႈၵေႃႈ တေႃႇသူႈၼႂ်းၽြႃးပဵၼ်ၸဝ်ႈ ၵူႈဝၼ်းၶႃႈ။ ယဝ်ႉၵေႃႈ လႆႈမီးတၢင်းပဵၼ်ႁႅင်း လူၺ်ႈၸဝ်ႈယေႇသုၶရိၸ်ႈၶႃႈ။ ဢၼ်တီႈႁဝ်းၸပ်းၸွႆး ဢၼ်တီႈႁဝ်းဢမ်ႇလီဢမ်ႇငၢမ်း တင်းသဵင်ႈၼႆႉ ႁဝ်းဢၢပ်ႈပၼ်တီႈၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈ ဢဝ်ၵႂႃႇတင်းသဵင်ႈတင်းမူတ်းၶႃႈဢေႃႈ။ မိူဝ်ႈၵႆႈ ႁဝ်းၶႃႈဢၢၼ်ႇလႆႈ ၵျၢမ်းလိၵ်ႈ ဢွၼ်တၢင်းၶႃႈ ဢေႃႈၶႃႈ။ တူဝ်မၼ်းၸဝ်ႈ ပႃးဢဝ်ဢပျတ်ႈ ဢၼ်ႁဝ်းႁဵတ်းၽိတ်းပိူင်ႈ ၼၼ်ႉလႄႈ ၵႃႈတီႈသဝ်မႆႉဝႃးမိုဝ်းၼၼ်ႉ လႆႈတၢႆပႅတ်ႈသေ ၵႃႈတီႈဢပျတ်ႈလႄႈ လႆႈဢသၢၵ်ႈလိပ်း တီႈတၢင်းဢၼ်သိုဝ်ႈတေႃႇ။ ၵွပ်ႈပိူဝ်ႈႁွႆးတၢမ်ႇ ဢၼ်မၼ်းၸဝ်ႈၸဵပ်းၼၼ်ႉလႄႈ ႁဝ်းၶႃႈလႆႈယူႇလီၵိၼ်ဝၢၼ်ၼႆၶႃႈဢေႃႈ။ ၵွပ်ႈၼႆ ၽြႃးပဵၼ်ၸဝ်ႈ ၸဝ်ႈယေႇသုၼႆႉ မၼ်းၸဝ်ႈၸွႆႈသင်လႆႈၸိုင် ၵူတ်ႇဢပျတ်ႈ ဢၼ်ပီႈၼွင်ႉႁဝ်းၶႃႈႁဵတ်းယူႇၼေႃႈ၊ တၼ်ႇႁႃႇၵိလေႇသႃႇ ဢၼ်ပီႈၼွင်ႉၸပ်းၸွႆးယူႇတင်းသဵင်ႈ ၸဝ်ႈယေႇသုၵေႃႈၸွႆႈလႆႈၶႃႈ။ ဢၼ်ပီႈၼွင်ႉႁဝ်းၶႃႈႁဵတ်းတၢင်းၽိတ်း တင်းမူတ်းတင်းသဵင်ႈ ၸဝ်ႈယေႇသုၵေႃႈၸွႆႈလႆႈၶႃႈ။ ႁဝ်းလူဝ်ႇလႆႈမီးတၢင်းယုမ်ႇမၢတ်ႈသေလႄႈ ပၼ်တီႈၸဝ်ႈယေႇသုၵူၺ်းၶႃႈ ပီႈၼွင်ႉၶႃႈ။ မၢင်ၵေႃႉၵေႃႈဝႃႈ ၸွင်ႇမၼ်းၸႂ်ႈၼႄႇ မဵဝ်းၼႆႉ တီႈဝႃႈဢဝ်ဝူတ်ႈႁဝ်းၵႂႃႇပၼ်ၸဝ်ႈယေႇသုၼႆႉ ၸွင်ႇမၼ်းပဵၼ်တႄႉႁႃႉ၊ ၸွင်ႇမၼ်းပဵၼ်တႄႉႁႃႉ။ ၶႃႈၵေႃႈလၢတ်ႈဝႃႈ ပဵၼ်တႄႉဢေႃႈ။ ပေႃးဝႃႈပီႈၼွင်ႉႁတ်းပၼ်ၸဝ်ႈယေႇသုၶႃႈၼႃႇ ပီႈၼွင်ႉတေႁူႉဝႃႈ တူဝ်ႁဝ်းၼႆႉဢႃႈ ဝူတ်ႈႁဝ်းၼႆႉၼႃႇ မၼ်းယုပ်ႈယွမ်းၵႂႃႇၼႆ ပီႈၼွင်ႉတေႁူႉဝႃႈ ၸႂ်ဢၼ်ၶႂ်ႈႁဵတ်းဝူတ်ႈဢပျတ်ႈၵေႃႈ တေၼွႆႉလူင်းၶႃႈၼႃႇ ၵူၼ်းႁဝ်းၶႃႈ။ ၸွင်ႇၸႂ်ႈၼႄႇ မိူဝ်ႈႁဝ်းဢမ်ႇပႆႇယုမ်ႇၸဝ်ႈယေႇသုတူဝ်ၼႆႉ ဢၼ်မိူၵ်ႈဢၼ်လိူင်ႈၼႆႉ ႁဝ်းႁဵတ်းၵူႈမဵဝ်း ၸွင်ႇၸႂ်ႈၼႄႇ။ ဢၼ်တီႈႁဝ်းဢမ်ႇႁဵတ်းၼႃႇ ပဵၼ်လွင်ႈလီၶႃႈ ၸွင်ႇၸႂ်ႈ။ ဢၼ်တီႈဢမ်ႇလီ ႁဝ်းႁဵတ်းၼမ်ၼႃႇ။ ၵူၺ်းၵႃႈဝႃႈ မိူဝ်ႈႁဝ်းယုမ်ႇၸဝ်ႈယေႇသုယဝ်ႉ ႁဝ်းၶႂ်ႈႁဵတ်းလွင်ႈလီလီ ၼႂ်းဢသၢၵ်ႈတၢင်းႁဝ်းၶႃႈ ၵူႈဝၼ်းၶႃႈ။ ဢၼ်ၼႆႉ ႁဝ်းပွင်ႇၸႂ်ဝႃႈ ဢူဝ်း ၽြႃးပဵၼ်ၸဝ်ႈဢဝ်ဝူတ်ႈႁဝ်းၶႃႈၵႂႃႇ၊ ၽြႃးပဵၼ်ၸဝ်ႈဢဝ်ဢပျတ်ႈႁဝ်းၶႃႈၵႂႃႇ။ ၵွပ်ႈပိူဝ်ႈၼႆ ပေႃးဢမ်ႇမီး ႁဝ်းၵေႃႈဢမ်ႇၶႂ်ႈႁဵတ်းဢဝ်ၶႃႈ။ ပုင်ႇတႅၵ်ႈမၼ်းၶႃႈ ၵူၼ်းၶီႈလဝ်ႈၼႆႉ တီႈမၼ်းၶႂ်ႈၵိၼ်လဝ်ႈၼႆႉ ၵွပ်ႈပိူဝ်ႈသင်ၶႃႈ။ ၵွပ်ႈပိူဝ်ႈလဝ်ႈဢၼ်မၼ်းၵိၼ်ဝႆႉ မၼ်းၶၢင်ႉၼႂ်းတူဝ် ၸွင်ႇၸႂ်ႈၼႄႇ။ ပေႃးလိတ်ႉမၼ်း ပေႃးဝႃႈ ထၢတ်ႈလဝ်ႈမၼ်းတေယွမ်းၵႂႃႇယဝ်ႉၼႆၸိုင် မၼ်းတေၵႂႃႇၵိၼ်ထႅင်ႈ ၸွင်ႇၸႂ်ႈၼႄႇ။ ၵွပ်ႈၼႆ ပေႃးဢမ်ႇမီးသင်ယဝ်ႉၼႆ ႁဝ်းၶႃႈ ဝူတ်ႈဢပျတ်ႈတင်းသဵင်ႈတင်းမူတ်း ႁဝ်းဢဝ်ဢွၵ်ႇပႅတ်ႈယဝ်ႉၼႆၸိုင် လူၺ်ႈၸဝ်ႈယေႇသုၶရိၸ်ႈၶႃႈၼႃႇ။ ပေႃးႁဝ်းဢဝ်ဢွၵ်ႇပႅတ်ႈယဝ်ႉၼႆၸိုင် ႁဝ်းတေဢမ်ႇၶႂ်ႈႁဵတ်းထႅင်ႈယဝ်ႉၶႃႈ ပီႈၼွင်ႉၶႃႈ။ ႁဝ်းဢမ်ႇၶႂ်ႈႁဵတ်းထႅင်ႈယဝ်ႉ။ ၵွပ်ႈၼႆ မိူဝ်ႈတၢင်းႁဝ်းႁဵတ်းႁၢႆႉ မိူဝ်ႈလဵဝ်ႁဝ်းဢမ်ႇၶႂ်ႈႁဵတ်းယဝ်ႉ။ ၵွပ်ႈပိူဝ်ႈၽႂ်။ ၵွပ်ႈပိူဝ်ႈၸဝ်ႈယေႇသုၸွႆႈပၼ်ႁဝ်းၶႃႈၶႃႈ။ ၵွပ်ႈပိူဝ်ႈၼႆလႄႈ ၶႃႈႁဝ်းယွၼ်းၽိတ်ႈပၢင်းပီႈၼွင်ႉႁဝ်းၶႃႈဝႃႈ ပေႃးပီႈၼွင်ႉမီးဝူတ်ႈမီးဢပျတ်ႈလႄႈ တၼ်ႇႁႃႇၵိလေႇသႃႇ တၢင်းဢၼ်တီႈပီႈၼွင်ႉၸပ်းၸွႆးယူႇ တင်းသဵင်ႈတင်းမူတ်း ပီႈၼွင်ႉၶတ်းၸႂ်လႄႈ ဢမ်ႇလႆႈၼၼ်ႉ ယွၼ်းပၼ်တီႈၸဝ်ႈယေႇသုသေၵမ်းၶႃႈ။ ၸဝ်ႈယေႇသုၸွႆႈလႆႈတႄႉတႄႉဝႃႈဝႃႈၼႆ ၶႃႈႁဝ်းၶႂ်ႈလၢတ်ႈပၼ်ၸိူင်ႉၼႆၶႃႈ။ ထႅင်ႈဢၼ်ၼိုင်ႈၼႆႉ ပဵၼ်သင်ၼႆၸိုင် တၢင်းၶႆႈတၢင်းပဵၼ်ႁဝ်းၶႃႈ။ ၸဝ်ႈယေႇသုၸွႆႈ ဢမ်ႇၸႂ်ႈဝႃႈၸွႆႈပုၼ်ႈတႃႇတီႈမိူင်းငရၢႆး ၸဝ်ႈယေႇသုၸွႆႈတီႈမိူင်းၵၢင်ႁၢဝ်ၵူၺ်း ဢမ်ႇၸႂ်ႈၶႃႈ။ ၸူဝ်ႈၼႆႉၸၢတ်ႈၼႆႉ ၸဝ်ႈယေႇသုၵေႃႈၸွႆႈလႆႈၶႃႈဢေႃႈ ပီႈၼွင်ႉၶႃႈ။ ၸွႆႈၸိူဝ်းလႂ်ၶႃႈ။ လုၵ်ႈလၢင်းၽြႃးပဵၼ်ၸဝ်ႈၵူႈၵေႃႉ ၸွင်ႇၸႂ်ႈၼႃႇ။ ဢိၵ်ႇပႃးတင်းၵူၼ်းတီႈဢမ်ႇပႆႇယုမ်ႇမၢတ်ႈၽြႃးပဵၼ်ၸဝ်ႈ တေမိူၼ်ၵၼ်ၶႃႈ။ ႁဝ်းၶႃႈမီးဢၶႂၢင်ႉ ယုမ်ႇမၢတ်ႈဢႃးၵူဝ်းၽြႃးပဵၼ်ၸဝ်ႈသေလႄႈ ပူၼ်ႉတၢင်းပဵၼ်ႁဝ်းလႆႈၶႃႈဢေႃႈ ပီႈၼွင်ႉၶႃႈ။ ႁႃႇလေႇလုယႃႇၶႃႈ။ ယုမ်ႇမၢတ်ႈသေၵမ်းၶႃႈ။ ဢၼ်ၼႆႉပဵၼ်လွင်ႈတႄႉၶႃႈဢေႃႈ ပီႈၼွင်ႉၶႃႈ။ ဢမ်ႇၸႂ်ႈဝႃႈပႅတ်ႉပႅတ်ႉလႅၼ်လႅၼ် ဢမ်ႇၸႂ်ႈဝႃႈလၢတ်ႈလူၺ်ႈလူမ်း ဢမ်ႇၸႂ်ႈၶႃႈၼႃႇ။ လွင်ႈတႄႉတႄႉဝႃႈဝႃႈ ဢၼ်ပီႈၼွင်ႉႁဝ်းၶႃႈပဵၼ်ယူႇၼႂ်းတူဝ်ၼႂ်းၶိင်းႁဝ်းၶႃႈ တင်းသဵင်ႈတင်းမူတ်း ႁဝ်းပၼ်တီႈၸဝ်ႈယေႇသုလႆႈၶႃႈ။ ၵွပ်ႈၼႆ ၸဝ်ႈယေႇသုလၢတ်ႈဝႆႉဝႃႈ ပဵၼ်သင်ၶႃႈလႃႇ၊ သူၸိူဝ်းဢၼ်ယၢပ်ႇၸႂ်လႄႈ ႁၢပ်ႇၶူဝ်းၼၵ်းၼႃ တင်းသဵင်ႈတင်းလူင်ၶဝ်ဢိူၺ်း မႃးတီႈၵဝ်တႃႉ။ ၵဝ်တၵ်းႁႂ်ႈသူၵတ်းယဵၼ်လႄႈ လိုဝ်ႈသဝ်းဢေႃႈ။ ဢဝ်ၵၢၼ်းၵဝ်တၢင်ႇလႄႈ ႁၢပ်ႇတႃႉ၊ သွၼ်ဢဝ်ၼႄတီႈၵဝ်တႃႉ။ ပိူဝ်ႈဝႃႈၵဝ်မီးႁူဝ်ၸႂ်ဢၼ်ၼိမ်သိမ်းၶျႃးတႅမ်ႇလႄႈ ၸႂ်ဝိၺိၺ်ႇသူတၵ်းလႆႈၵတ်းယဵၼ်ဢေႃႈ။ ဢၼ်ၼႆႉ ၵတိၶွင်ၸဝ်ႈယေႇသု လၢတ်ႈဝႆႉတီႈႁဝ်းၶႃႈ။ ၵွပ်ႈပိူဝ်ႈၼႆ ပီႈၼွင်ႉၶႃႈ ၶႃႈႁဝ်းၶႂ်ႈလၢတ်ႈပၼ်ဝႃႈ ၸီးဝိတ်ႉၶွင်ႁဝ်းၶႃႈ ဢၼ်တီႈထူပ်းၺႃး ၵူႈၸိူဝ်ႉၵူႈပိူင်ယူႇၼၼ်ႉ ႁဝ်းၶႃႈပၼ်တီႈၽြႃးပဵၼ်ၸဝ်ႈလႆႈၶႃႈ။ ဢမ်ႇၸႂ်ႈဝႃႈ ဝူတ်ႈဢပျတ်ႈလႄႈၶႃႈ၊ တၢင်းဢၼ်ၸဵပ်းသႅပ်ႇႁဝ်းၶႃႈ၊ တၢင်းဢၼ်ဢမ်ႇပျေႃႇႁဝ်းၶႃႈ၊ တၢင်းဢၼ်တီႈတုၵ်ႉၶယၢပ်ႇၸႂ်ႁဝ်းၶႃႈ ၵူႈမဵဝ်းမဵဝ်းၼၼ်ႉ ပၼ်တီႈသဝ်မႆႉဝႃးမိုဝ်းၶဝ်။ ၵွပ်ႈၼႆ တီႈၼႆႈ မၼ်းၸဝ်ႈလၢတ်ႈဝႆႉဝႃႈ ၵွပ်ႈပိူဝ်ႈႁွႆးတၢမ်ႇဢၼ်မၼ်းၸဝ်ႈၼၼ်ႉလႄႈ တၢင်းၶႆႈတၢင်းပဵၼ်သူ လႆႈၸိူၼ်းႁၢႆမႃးဢေႃႈ။ ၵူၼ်းတီႈဢၼ်ယုမ်ႇမၢတ်ႈၵူၺ်း တေလႆႈၶႃႈၼႃႇ ပီႈၼွင်ႉၶႃႈ။ ဝၼ်းၼႆႉ မၢင်ၵေႃႉထၢမ်မႃး ၵေႃႉၼၼ်ႉၵေႃႈပဵၼ်ၶရိတ်ႉယၢၼ်ႇ ၵေႃႉၼၼ်ႉၵေႃႈပဵၼ်ၶရိတ်ႉယၢၼ်ႇ ၵေႃႉၼၼ်ႉယူႇလီ ၵေႃႉၼၼ်ႉယူႇလီႁႄႉ။ ၵွပ်ႈပိူဝ်ႈဝႃႈ တင်းသဵင်ႈတင်းမူတ်းၼႆႉ ၼႂ်းၸဝ်ႈယေႇသုၼႆႉၶႃႈၼႃႇ မၼ်းလူဝ်ႇလႆႈႁပ်ႉလူၺ်ႈတၢင်းယုမ်ႇမၢတ်ႈၼႆၶႃႈ။ တၢင်းၵႄႇၶျွတ်ႈ တီႈဝႃႈဢမ်ႇတူၵ်းငရၢႆးၵေႃႈ ႁပ်ႉလူၺ်ႈတၢင်းယုမ်ႇမၢတ်ႈၼႆၶႃႈ။ တီႈဝႃႈ ႁဝ်းပူၼ်ႉသေတၢင်းဢၼ်ပဵၼ်ၶွင်ႁဝ်းၶႃႈၵေႃႈ ႁပ်ႉလူၺ်ႈတၢင်းယုမ်ႇမၢတ်ႈၼႆၶႃႈ။ ၵူႈမဵဝ်းမဵဝ်းၼႆႉ မၼ်းလႆႈမႃးလူၺ်ႈတၢင်းဢၼ်ယုမ်ႇယမ်ၼႂ်းၸဝ်ႈယေႇသုၶရိၸ်ႈၵူၺ်းၶႃႈဢေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼႆလႄႈ ပေႃးဢမ်ႇမီးတၢင်းယုမ်ႇ ပေႃးပုင်ႇတႅၵ်ႈမၼ်းၶႃႈ ပေႃးပီႈၼွင်ႉတၵ်းၼမ်ႉ တေလႆႈဢဝ်သင်တၵ်းၶႃႈ၊ တေလႆႈဢဝ်ၵွၵ်းတၵ်း ၸွင်ႇၸႂ်ႈၼႆ။ ပေႃးပီႈၼွင်ႉထႆၼႃး ဢဝ်သင်ထႆၶႃႈ၊ ဢဝ်ဝူဝ်းၵႂၢႆးထႆၼႃးၶႃႈၼေႃႈ၊ ဢဝ်ၸၢၵ်ႈထႆၼႃးၶႃႈ။ ပေႃးပီႈၼွင်ႉတေၸွၼ်ႉယႃႈ ပီႈၼွင်ႉၵေႃႈတေလႆႈၸႂ်ႉၶေႃၼေႃႈ၊ တေလႆႈၸႂ်ႉသဵမ်။ ပေႃးပီႈၼွင်ႉတေယဵပ်ႉၽႃႈယဵပ်ႉၶူဝ်း ပီႈၼွင်ႉၵေႃႈ လူဝ်ႇလႆႈၸႂ်ႉယင်ၶႃႈ၊ ၸႂ်ႉၶဵမ် ၸွင်ႇၸႂ်ႈၼႃႇ။ ပေႃးပီႈၼွင်ႉၶႂ်ႈလႆႈလွင်ႈဢၼ်လီလီ တီႈၽြႃးပဵၼ်ၸဝ်ႈ ပီႈၼွင်ႉတေၸႂ်ႉယင်ၶႃႈ၊ ၸႂ်ႉတၢင်းယုမ်ႇမၢတ်ႈၶႃႈဢေႃႈ ပီႈၼွင်ႉၶႃႈ။ ႁႃႇလေႇလုယႃႇၶႃႈ။ ၸႂ်ႉတၢင်းယုမ်ႇမၢတ်ႈၵူၺ်း တေလႆႈၵူႈမဵဝ်းမဵဝ်းၶႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼႆ ၼႂ်းဝၼ်းမိူဝ်ႈၼႆႉ ဝူတ်ႈၶွင်ႁဝ်းၶႃႈ တေႁၢႆၵႂႃႇ တင်းသဵင်ႈတင်းမူတ်း ႁဝ်းၵေႃႈတွင်ႈၸႂ်ႉတၢင်းယုမ်ႇမၢတ်ႈၶႃႈ။ တၢင်းယုမ်ႇမၢတ်ႈၼႂ်းၸဝ်ႈယေႇသုၶရိၸ်ႈ ႁဝ်းလူဝ်ႇလႆႈၸႂ်ႉဢၼ်ၼႆႉ ႁႂ်ႈပဵၼ်ၵၢၼ်လႅၵ်ႈပဵၼ်ႇၶႃႈဢေႃႈ ပီႈၼွင်ႉၶႃႈ။ ပိူၼ်ႈႁွင်ႉဝႃႈ သဝ်မႆႉဝႃးမိုဝ်း တီႈဢၼ်လႅၵ်ႈပဵၼ်ႇ။ ဢမ်ႇၸႂ်ႈဝႃႈမၼ်းလီ ၸဝ်ႈယေႇသုတေၸွႆႈၵူႈၵေႃႉၵေႃႈ ဢမ်ႇၸႂ်ႈၶႃႈ။ ၵူႈၵေႃႉဢၼ်တေပိုတ်ႇၸႂ်ၼၼ်ႉၵူၺ်း ၸဝ်ႈယေႇသုၸွႆႈၶႃႈဢေႃႈ ပီႈၼွင်ႉၶႃႈ။ ၵူႈၵေႃႉဢၼ်တေပိုတ်ႇၸႂ်ၼၼ်ႉၵူၺ်း ၵၢၼ်လႅၵ်ႈပဵၼ်ႇ တီႈဝႃႈ ဝူတ်ႈဢပျတ်ႈႁဝ်း ႁၢႆၵႂႃႇယဝ်ႉ၊ တၢင်းၶႆႈတၢင်းပဵၼ်ႁဝ်း ႁၢႆၵႂႃႇယဝ်ႉ။ ၵူႈၸိူဝ်ႉၵူႈပိူင် မၼ်းပဵၼ်မႃး ၸွမ်းၼင်ႇတီႈႁဝ်းယုမ်ႇမၢတ်ႈတူၺ်းၶႃႈဢေႃႈ။ ၸဝ်ႈယေႇသု ယႃပၼ်ၵူၼ်းတႃမွတ်ႇ ၸွင်ႇၸႂ်ႈၼႆ။ ႁဝ်းတေလႆႈႁဵတ်းပၼ်သင်တီႈသူၼႆဝႃႈ။ ၽြႃးပဵၼ်ၸဝ်ႈ ထၢမ်တီႈၵူၼ်းတႃမွတ်ႇ၊ ႁဝ်းၶႃႈၶႂ်ႈႁၼ်တႃဢေႃႈ။ ၸဝ်ႈယေႇသုၵေႃႈလၢတ်ႈဝႃႈ ႁႂ်ႈပဵၼ်ၸွမ်းၼင်ႇ တၢင်းယုမ်ႇမႂ်းၼၼ်ႉသေၵမ်းၼႆၶႃႈလူး။ ၸဝ်ႈယေႇသုလၢတ်ႈဝႃႈ ႁႂ်ႈပဵၼ်ၸွမ်းၼင်ႇတီႈမႂ်းယုမ်ႇၼၼ်ႉသေၵမ်းၼႆၶႃႈ။ ပေႃးမၼ်းယုမ်ႇၽိတ်း မၼ်းၵေႃႈတေပဵၼ်ထႅင်ႈမဵဝ်းၼိုင်ႈ တီႈမၼ်းယုမ်ႇၼၼ်ႉၼႆၶႃႈဢေႃႈ။ ၽြႃးပဵၼ်ၸဝ်ႈလၢတ်ႈဝႆႉဝႃႈ ႁႂ်ႈပဵၼ်ၸွမ်းၼင်ႇတီႈမႂ်းယုမ်ႇၼၼ်ႉသေၵမ်း။ ဢၼ်ၼႆႉပဵၼ်ၵတိၶွင်ၽြႃးပဵၼ်ၸဝ်ႈ။ ၸွင်ႇမႂ်းယုမ်ႇႁႃႉ။ ၸဝ်ႈယေႇသုထၢမ်တႃႇသေႇၶႃႈၼႃႇ။ ၸွင်ႇသူၸဝ်ႈယုမ်ႇႁႃႉ။ ၸွင်ႇသူၸဝ်ႈယုမ်ႇမၢတ်ႈဝႃႈ ၸဝ်ႈယေႇသုၶရိၸ်ႈၼၼ်ႉၼႃႇ ႁဵတ်းပၼ်လႆႈႁႃႉ။ ၵႂၢမ်းထၢမ်ၸဝ်ႈယေႇသု မီးတေႃႇၵူၼ်းႁဝ်းၶႃႈ တႃႇသေႇၶႃႈ ပီႈၼွင်ႉၶႃႈ။ ပေႃးႁဝ်းဢၢၼ်ႇတူၺ်းၼႂ်းသမ်ႇမႃႇၵျၢမ်းၼႆႉၶႃႈၼႃႇ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၶႃႈ ဢမ်ႇပေႃးယုမ်ႇၶႃႈဢေႃႈ။ တၼ်းၶူဝ်းၽြႃးပဵၼ်ၸဝ်ႈၵေႃႈ ဢမ်ႇလႆႈပျႃးပၼ်ၼမ်ၵႃႈႁိုဝ်။ ၵွပ်ႈပိူဝ်ႈၼႆလႄႈ ၵၢၼ်ယုမ်ႇယမ်ၼၼ်ႉ ပဵၼ်လွင်ႈဢယေးယႂ်ႇ ပုၼ်ႈတႃႇဢသၢၵ်ႈတၢၼ်းႁဝ်းၶႃႈ။ ပေႃးပီႈၼွင်ႉၶႂ်ႈႁၢႆဝူတ်ႈဢပျတ်ႈ ပီႈၼွင်ႉတေလႆႈယုမ်ႇမၢတ်ႈဝႃႈ ၸဝ်ႈယေႇသုၶရိၸ်ႈ တၢႆတၢင်ဝူတ်ႈႁဝ်းၶႃႈ။ ဢၼ်ၶႃႈဢမ်ႇၸၢင်ႈၵႂႃႇ ၶျူတ်ႉၶျၢႆး ဢၼ်ၶႃႈဢမ်ႇၸၢင်ႈၵႂႃႇသၢႆဝူတ်ႈ သၢႆၼီႈဝူတ်ႈၵၢမ်ႇႁဝ်းၶႃႈတင်းသဵင်ႈၼၼ်ႉ ၸဝ်ႈယေႇသုၶရိၸ်ႈ သၢႆပၼ်ယဝ်ႉၼႆ။ ပေႃးပီႈၼွင်ႉယုမ်ႇမၢတ်ႈတမ်းၸႂ်လွင်ႈၼႆႉ ပီႈၼွင်ႉၵေႃႈတေလႆႈတႄႉၶႃႈ။ ပေႃးသင်ဝႃႈပီႈၼွင်ႉဝႃႈ ၸဝ်ႈယေႇသုဢမ်ႇၸွႆႈၵေႃႈလႆႈ ၶႃႈႁဵတ်းႁင်းၵူၺ်းၵေႃႈ ပီႈၼွင်ႉၵေႃႈလူဝ်ႇလႆႈႁဵတ်းႁင်းၵူၺ်း။ ၸဝ်ႈယေႇသုၵေႃႈတေလႆႈတတ်းသိၼ် ၸဝ်ႈယေႇသုၵေႃႈတေလႆႈတတ်းတြႃးပၼ် ၸွမ်းၼင်ႇပီႈၼွင်ႉႁဝ်းၶႃႈလိူၵ်ႈဢဝ်ၼၼ်ႉၼႆၶႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼႆ မၢင်ၵေႃႉဝႃႈၶႃႈၵမ်ၵႅင်ႉ မၢင်ၵေႃႉဝႃႈၶႃႈႁဵတ်းလႆႈ မၢင်ၵေႃႉဝႃႈၶႃႈဢမ်ႇလူဝ်ႇၸဝ်ႈယေႇသု။ ၸဝ်ႈယေႇသုၶရိၸ်ႈၵေႃႈ ၵႃႈလႆႈဢဝ်တြႃး ၵူတ်းမၢႆ ဢၼ်တီႈဝႃႈပဵၼ်ၵူတ်းမၢႆဝူတ်ႈဢပျတ်ႈၼၼ်ႉၼႆႉ တေတတ်းတြႃးပၼ်ႁဝ်းၶႃႈ ၵူႈဢၼ်ဢၼ်ၶႃႈ။ သူၸဝ်ႈႁဵတ်းၽိတ်းသင်ၵေႃႈ ၽြႃးပဵၼ်ၸဝ်ႈၵေႃႈ တေဢဝ်တၢင်းၽိတ်းၼၼ်ႉႁႂ်ႈလႆႈ တေပွႆႇၼႂ်းမေႃႈငရၢႆးၼၼ်ႉၼႃႇ။ ၵွပ်ႈပိူဝ်ႈၽႂ်ၶႃႈ ဢၼ်ႁဝ်းႁဵတ်းၽိတ်းတင်းမူတ်းၼၼ်ႉ ႁဝ်းႁဵတ်းၽိတ်းတေႃႇၵူၼ်းၵူၺ်း ဢမ်ႇၸႂ်ႈၶႃႈ၊ ႁဝ်းႁဵတ်းၽိတ်းတေႃႇ ၽြႃးပဵၼ်ၸဝ်ႈ ၽူႈၽၼ်းသၢင်ႈလေႃးၵၵမ်ႇၽႃႇၼၼ်ႉၶႃႈ။ ၵွပ်ႈပိူဝ်ႈၼႆလႄႈ ၶႃႈၶႂ်ႈပၼ်ႁႅင်းပီႈၼွင်ႉႁဝ်းၶႃႈဝႃႈ ၸဝ်ႈယေႇသုၶရိၸ်ႈ ၶျၢမ်းလႃႉဝူတ်ႈဢပျတ်ႈၶွင်ႁဝ်းၶႃႈ တင်းသဵင်ႈတင်းမူတ်းဢေႃႈၶႃႈ။ ၵွပ်ႈပိူဝ်ႈၼႆ ယွၼ်းပၼ်တီႈၽြႃးပဵၼ်ၸဝ်ႈ ႁတ်းပၼ်ၶႃႈ။ ဢဝ်ၸီးဝိတ်ႉႁဝ်း ဢၼ်တီႈဝူတ်ႈႁဝ်းတင်းမူတ်းၼႆႉ ယႃႇႁႂ်ႈသေလၢႆ။ ဝူတ်ႈၼႆႉ မၼ်းမဵဝ်းတီႈသေလၢႆၼႆႉ ဝူတ်ႈၼႆႉ ၵဵပ်းဝႆႉသိမ်းဝႆႉ ႁႂ်ႈမၼ်းမီးတွၵ်ႇ ႁႂ်ႈမၼ်းပေႃးမီးၶီႈမၼ်းထႅင်ႈ ႁႂ်ႈၵိၼ်ဝူတ်ႈဢပျတ်ႈထႅင်ႈ ၸိူင်ႉၼႆၶႃႈၼႆႉ မၼ်းဢမ်ႇတွင်ႈသေလၢႆ။ ႁဝ်းတွင်ႈပၼ်ၽြႃးပဵၼ်ၸဝ်ႈၶႃႈ ပီႈၼွင်ႉၶႃႈ။ သိင်ႇတီႈဢၼ် မဵဝ်းတီႈဢၼ်တီႈၵူဝ်ၵိူၵ်ႇၸိူဝ်းၼၼ်ႉၼၼ်ႉ မၼ်းဢမ်ႇတွင်ႈသေလၢႆၶႃႈ။ ပၼ်ၽႂ်ၵေႃႈပၼ်ၵႂႃႇဢေႈ၊ မၼ်းဢမ်ႇၸၢင်ႈပၼ်ၽႂ်လူးၼေႃႈ။ ၽႂ်ဢမ်ႇၶႂ်ႈဢဝ်ၶႃႈ ဝူတ်ႈဢပျတ်ႈၼႆႉ ႁဝ်းၵေႃႈပၼ်ပိူၼ်ႈၵေႃႈ ပိူၼ်ႈဢမ်ႇၶႂ်ႈလႆႈလူး။ ၸဝ်ႈယေႇသုၵူၺ်းၶႃႈ တေယွၼ်းႁပ်ႉဢဝ်တီႈႁဝ်းၶႃႈ ဝႃႈဝူတ်ႈဢပျတ်ႈသူၸဝ်ႈ မႃးပၼ်တီႈၸဝ်ႈယေႇသု။ ဢမ်ႇမီးၽႂ်လၢတ်ႈၶႃႈ။ ၵူၼ်းၵူႈၵေႃႉၵေႃႈ ၶႂ်ႈလႆႈလွင်ႈလီဢေႈ ၸွင်ႇၸႂ်ႈၼႆ။ ပေႃးလွင်ႈလီလီၼႆ မႃးပၼ်ႁဝ်း။ ၸဝ်ႈယေႇသု ဢမ်ႇလႆႈလၢတ်ႈၸိူင်ႉၼၼ်ၶႃႈ။ ၸဝ်ႈယေႇသုလၢတ်ႈဝႃႈ သိင်ႇတီႈဢမ်ႇလီၶွင်သူၼၼ်ႉ မႃးပၼ်တီႈႁဝ်း၊ ႁဝ်းတေပၼ်သိင်ႇတီႈလီလီ တီႈသူၸဝ်ႈၶိုၼ်း။ ဢၼ်ၼႆႉပဵၼ် ၽြႃးပဵၼ်ၸဝ်ႈ ၸဝ်ႈယေႇသုၶရိၸ်ႈႁဝ်းၶႃႈၶႃႈ။ သိင်ႇတီႈဢၼ်ႁဝ်းပဵၼ်ယူႇ ၵူႈမဵဝ်းမဵဝ်း တီႈဝႃႈပဵၼ်ဝူတ်ႈ တီႈဝႃႈပဵၼ်ၵၢမ်ႇ တီႈဝႃႈပဵၼ်တၢင်းၶႆႈ ႁိုဝ်ဝႃႈပဵၼ်တၢင်းဢၼ်တီႈဢမ်ႇလီဢမ်ႇငၢမ်း တၢင်းယႃႉၵဝ်း ၵူႈၸိူဝ်ႉၵူႈပိူင်ၼၼ်ႉ ၸဝ်ႈယေႇသုလၢတ်ႈဝႃႈ ပၼ်တီႈႁဝ်းၶႃႈ၊ သူၸဝ်ႈတေလႆႈယူႇလီၵိၼ်ဝၢၼ်။ ပေႃးႁဝ်းပၼ်ဝူတ်ႈဢပျတ်ႈ တီႈၸဝ်ႈယေႇသု ႁဝ်းတေလႆႈပဵၼ်ၵူၼ်းမူတ်းၸၢင်ႇ။ ပေႃးသူၸဝ်ႈပၼ်တၢင်းဢၼ်တီႈ တၢင်းဢၼ်ၸပ်းၸွႆး သူၸဝ်ႈတေဢမ်ႇလႆႈပဵၼ်တီႈဢၼ်ၸပ်းၸွႆးထႅင်ႈယဝ်ႉ။ ပေႃးသူၸဝ်ႈပၼ်လွင်ႈဢၼ်တီႈ တၢင်းဢၼ်ဢမ်ႇၸူမ်းသိူဝ်းတီႈၸဝ်ႈယေႇသုၶရိၸ်ႈ ၸဝ်ႈယေႇသုၶရိၸ်ႈ တေပၼ်တၢင်းၸူမ်းသိူဝ်းတီႈပီႈၼွင်ႉႁဝ်းၶႃႈ။ ပေႃးပီႈၼွင်ႉပၼ်တၢင်းဢၼ်တီႈ ၸႂ်ဢၼ်တီႈဢမ်ႇမူၼ်ႈဢမ်ႇပျေႃႇ တီႈၸဝ်ႈယေႇသုဢၢပ်ႈပၼ် ၸဝ်ႈယေႇသုပၼ်တၢင်းဢၼ်ၸႂ်မူၼ်ႈပျေႃႇတီႈႁဝ်းၶႃႈ။ ပေႃးပီႈၼွင်ႉပၼ်ယေႃးၵႃႇ တၢင်းၶႆႈတၢင်းပဵၼ်တီႈၸဝ်ႈယေႇသု ၸဝ်ႈယေႇသုတေပၼ်တၢင်းယူႇလီၵိၼ်ဝၢၼ်ပီႈၼွင်ႉႁဝ်းၶႃႈ။ ပိူၼ်ႈႁွင်ႉဝႃႈ ၵၢၼ်လႅၵ်ႈပဵၼ်ႇတီႈသဝ်မႆႉဝႃးမိုဝ်းၶႃႈ။ ၵႃႈလၢၼ်ႉတႄႉၶႃႈ ၸဝ်ႈယေႇသုလၢတ်ႈဝႆႉၶႃႈဢေႃႈ။ ၵွပ်ႈပိူဝ်ႈၼႆလႄႈ ၸဝ်ႈယေႇသုၵူဝ်ႇတႅင်ႇမၼ်းၵေႃႈလၢတ်ႈဝႃႈ သူၸိူဝ်းဢၼ်ယၢပ်ႇၸႂ်လႄႈ ႁၢပ်ႇၶူၼ်းၼၵ်းၼႃႇ မႃးတီႈၵဝ်။ ပီႈၼွင်ႉယႃႇယူႇၼိင်ႈၶႃႈ၊ ယႃႇယူႇၶျႃးၶႃႈ၊ ပီႈၼွင်ႉယႃႇယူႇၼိမ်ၼိမ်ၶႃႈ။ ဢွၼ်ၵၼ်မႃးႁႃၽြႃးပဵၼ်ၸဝ်ႈသေလႄႈ ပၼ်တင်းသဵင်ႈတင်းမူတ်းသေၵမ်းၶႃႈ။ လွင်ႈၼႃႈႁိူဝ်းၼႃႈယေးႁဝ်းၶႃႈ၊ လွင်ႈၵူႈမဵဝ်းမဵဝ်းၶႃႈ၊ လွင်ႈဢၼ်တီႈၼၵ်းၸႂ်ၶွင်ႁဝ်းၶႃႈ တင်းသဵင်ႈတင်းမူတ်းၶႃႈ။ ၸဝ်ႈယေႇသု တၢႆၼိူဝ်သဝ်မႆႉဝႃးမိုဝ်း တင်းသဵင်ႈတင်းမူတ်းယဝ်ႉ ပီႈၼွင်ႉၶႃႈ။ ႁဝ်းဢမ်ႇတွင်ႈၵႂႃႇၶၢမ်ႇမၼ်းထႅင်ႈၶႃႈ။ ၶႃႈႁၼ်ၵူၼ်းလၢႆလၢႆၵေႃႉၵေႃႈလၢတ်ႈဝႃႈ ၵွပ်ႈပိူဝ်ႈႁဝ်းမီးဝူတ်ႈလႄႈ ႁဝ်းလႆႈၶၢမ်ႇၵူၺ်း၊ ပွႆႇမၼ်းၶၢမ်ႇႁေလေႃႈ၊ ႁႂ်ႈမၼ်းပေႉဝူတ်ႈပေႉၵၢမ်ႇ။ ၵူၼ်းႁဝ်းၶႃႈ ၸၢင်ႈၵႆႉလၢတ်ႈၸိူင်ႉၼႆ။ ၶႃႈလႆႈႁၼ်လၢႆၵေႃႉၶႃႈ၊ တေႃႈၼင်ႇၶရိတ်ႉယၢၼ်ႇၶဝ် ယင်းလၢတ်ႈၸိူင်ႉၼႆၶႃႈဢေႃႈ ပီႈၼွင်ႉၶႃႈ။ ၵူၺ်းၵႃႈဝႃႈ ၼႂ်းသမ်ႇမႃႇၵျၢမ်းလိၵ်ႈၸဝ်ႈႁဝ်းၶႃႈ လၢတ်ႈဝႆႉဝႃႈ သူၸဝ်ႈဢမ်ႇလူဝ်ႇၶၢမ်ႇႁဝ်းၶႃႈ၊ ၸဝ်ႈယေႇသုၶၢမ်ႇပၼ်မူတ်းမူတ်းယဝ်ႉ။ ၵေႃႈၼႆ ႁဝ်းလူဝ်ႇလႆႈယုမ်ႇမၢတ်ႈတမ်းၸႂ်သေလႄႈ ႁပ်ႉဢဝ်ၵူၺ်းၶႃႈ။ ၶႃႈတေဖတ်းၼႂ်းဢေႇသႃႇယႃႉ ၶၼ်းလူင် 53 ၶႃႈ ပီႈၼွင်ႉၶႃႈ။ ပီႈၼွင်ႉၵေႃႈတူၺ်း ပီႈၼွင်ႉဖတ်းၸွမ်းၶႃႈၵေႃႈလႆႈၶႃႈ။ ဢေႇသႃႇယႃႉ ၶၼ်းလူင် 53 ၶႃႈ။ ၶႃႈတေဖတ်းတွၼ်ႈထီႉ 5 တွၼ်ႈထီႉ 3။ ဢေႇသႃႇယႃႉ ၶၼ်းလူင် 53 ၶႃႈ။ ဢၼ်ၼႆႉပဵၼ်လွင်ႈတီႈၸဝ်ႈယေႇသု ဢမ်ႇပႆႇၵိူတ်ႇတိူဝ်ႉၶႃႈ။ ၵူၺ်းၵႃႈဝႃႈ ပိူၼ်ႈႁေႃးထႃႈဝႆႉ လွင်ႈၸဝ်ႈယေႇသု ဢွၼ်တၢင်းတီႈၸဝ်ႈယေႇသု ဢမ်ႇပႆႇၵိူတ်ႇၶႃႈဢေႃႈ။ လၢတ်ႈဝႃႈ ၸဝ်ႈယေႇသုတေမႃး ၼႃႇမႄႇၸဝ်ႈယေႇသုတႄႉ ဢမ်ႇလၢတ်ႈၶႃႈ၊ ပိူၼ်ႈႁွင်ႉဝႃႈ မေႇသိယႃႉၼႆၶႃႈဢေႃႈ။ ၸဝ်ႈမေႇသိယႃႉ တီႈဝႃႈၸဝ်ႈမႅတ်ႉတႃႇ တေမႃးၵိူတ်ႇၼႂ်းမိူင်းၵူၼ်း ယဝ်ႉၵေႃႈ တေလႆႈဢဝ်ဝူတ်ႈဢဝ်ၵၢမ်ႇႁဝ်းၵႂႃႇၼႆ။ ဢၼ်ၼႆႉလၢတ်ႈဝႆႉ ဢွၼ်တၢင်းတီႈၸဝ်ႈယေႇသု ယင်းဢမ်ႇပႆႇမႃးၵိူတ်ႇ မိူဝ်ႈ 500 ပီၶႃႈဢေႃႈ။ ၶႃႈတေဖတ်းတူၺ်းၶႃႈၼႃႈ ပီႈၼွင်ႉၶႃႈ။ ၶေႃႈထီႉ 4 ၶႃႈဢေႃႈ။ မၼ်းၸဝ်ႈႁၢပ်ႇဢဝ်ဝေႇတၼႃႇ ဢိၵ်ႇတင်း တၢင်းၸဵပ်းတၢင်းသႅပ်ႇႁဝ်း ဢၼ်ႁဝ်းထုၵ်ႇလီႁပ်ႉဢဝ်ၼၼ်ႉလႄႈၵႂႃႇဢေႃႈ။ ပဵၼ်ၼၼ်သေၵေႃႈ ႁဝ်းမၢတ်ႈဝႃႈ ဝေႇတၼႃႇဢၼ်ႁဝ်းလႆႈၶၢမ်ႇၼၼ်ႉ ပဵၼ်ၽေးတၢမ်ႇ ဢၼ်ၽြႃးပဵၼ်ၸဝ်ႈၸီႇယၢင်ႇဢေႃႈ။ မၼ်းၸဝ်ႈဢမ်ႇမီးဝူတ်ႈသင်ၼႆဝႃႈ ၸဝ်ႈယေႇသုၶရိၸ်ႈ ပျႃးပၼ်တီႈသဝ်မႆႉဝႃးမိုဝ်းၶႃႈ။ မၼ်းၸဝ်ႈဢမ်ႇမီးဝူတ်ႈသင်ၶႃႈ။ မၼ်းၸဝ်ႈဢမ်ႇမီးဝူတ်ႈသင်။ ဢၼ်တီႈၽြႃးပဵၼ်ၸဝ်ႈ ၵွပ်ႈပိူဝ်ႈႁဝ်းႁဵတ်းၽိတ်းတင်းမူတ်း ၸွင်ႇၸႂ်ႈၼႆ။ မိူဝ်ႈၼႆႉႁဝ်းၵိၼ်လဝ်ႈ မိူဝ်ႈၼႆႉႁဝ်းၵႂႃႇတူၺ်းမေးပိူၼ်ႈ မိူဝ်ႈၼႆႉႁဝ်းၵႂႃႇႁဵတ်းဢမ်ႇလီ လၢတ်ႈၵႂၢမ်းဢမ်ႇလီ တင်းမူတ်းတင်းသဵင်ႈၼႆႉ မၼ်းၵႂႃႇတူၵ်းပဵၼ်တီႈၸဝ်ႈယေႇသုၶႃႈ ပီႈၼွင်ႉၶႃႈ။ မၼ်းၵႂႃႇတူၵ်းပဵၼ်တီႈၸဝ်ႈယေႇသုၶိုၼ်းတင်းမူတ်းၶႃႈ။ ဢၼ်မိူဝ်ႈၼႆႉႁဝ်းလၢတ်ႈဢမ်ႇလီၼေႃႈ၊ ဢၼ်ႁဝ်းတူၺ်းဢမ်ႇလီ၊ ဢၼ်ႁဝ်းဝႃႈဢမ်ႇလီ၊ ဢၼ်ႁဝ်းၸဵၼ်းၸႃးဢမ်ႇလီ တင်းမူတ်းၼႆႉ မၼ်းၵႂႃႇတူၵ်းမႅၼ်ႈတီႈၸဝ်ႈယေႇသုၶရိၸ်ႈၶႃႈ။ ဢၼ်တီႈၸဝ်ႈယေႇသုလႆႈတၢႆၼိူဝ်သဝ်မႆႉဝႃးမိုဝ်းၼၼ်ႉ မၼ်းပဵၼ်ဝူတ်ႈၶွင်ႁဝ်းၶႃႈ တင်းသဵင်ႈတင်းမူတ်းၶႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼႆ ၽြႃးပဵၼ်ၸဝ်ႈ တီႈလႆႈတၢႆၼိူဝ်သဝ်မႆႉဝႃးမိုဝ်းၼၼ်ႉ ဢမ်ႇၸႂ်ႈပဵၼ်ဝူတ်ႈၶွင်ၸဝ်ႈယေႇသု၊ မၼ်းပဵၼ်ဝူတ်ႈၶွင်ႁဝ်းၶႃႈတင်းမူတ်း တီႈဢၼ်ၼင်ႈယူႇတီႈၼႆႈၼၼ်ႉၶႃႈ။ ၵွပ်ႈပိူဝ်ႈၼႆလႄႈ ယွၼ်ႉၽြႃးပဵၼ်ၸဝ်ႈဝႃႈ မၼ်းၸဝ်ႈဢဝ်ၵႂႃႇတင်းမူတ်းယဝ်ႉ၊ ႁဝ်းဢမ်ႇတွင်ႈမႃးၶၢမ်ႇထႅင်ႈၶႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼႆ မိူဝ်ႈႁဝ်းၶႃႈလႆႈၶၢမ်ႇတုၵ်ႉၶယၢပ်ႇၸႂ်ယင်ၵေႃႈယဝ်ႉ ႁဝ်းလူဝ်ႇလႆႈပၼ်တီႈၸဝ်ႈယေႇသုၶရိၸ်ႈ တင်းမူတ်းတင်းသဵင်ႈၶႃႈ။ ၵွပ်ႈပိူဝ်ႈၸဝ်ႈယေႇသုဢဝ်ၵႂႃႇယဝ်ႉၼႆလူး။ ပေႃးဝႃႈပီႈၼွင်ႉၵေႃႈယွမ်းႁပ်ႉၼႂ်းတူဝ်ၸႂ်ပီႈၼွင်ႉ၊ ပီႈၼွင်ႉၵေႃႈတေလႆႈၶၢမ်ႇဝူတ်ႈတူဝ်ၵဝ်ႇၶိုၼ်းၶႃႈဢေႃႈ။ ပေႃးႁဝ်းပၼ်တီႈၽြႃးပဵၼ်ၸဝ်ႈ ၸဝ်ႈယေႇသု၊ ၸဝ်ႈယေႇသုၵေႃႈဢဝ်ၵႂႃႇမူတ်းမူတ်းယဝ်ႉၶႃႈ။ ၶေႃႈထီႉ 5 ၶႃႈ။ ၵူၺ်းၵႃႈ ၵွပ်ႈပိူဝ်ႈဢပျတ်ႈႁဝ်းၼႆႉလႄႈ မၼ်းၸဝ်ႈလႆႈၶၢမ်ႇတၢင်းဢၼ်တႅင်းသႂ်ႇ မၢတ်ႇၸဵပ်းၼႃႇလူင်လၢင် ဢိၵ်ႇတင်းလႆႈၶၢမ်ႇတၢင်းဢၼ်ၶိုတ်းလႅဝ် ၵွပ်ႈပိူဝ်ႈတၢင်းဢၼ်ႁဝ်းၵမ်ၵျၢင်ႉ ဢမ်ႇတြႃးၼၼ်ႉဢေႃႈ။ ႁဝ်းလႆႈႁွတ်ႈထိုင်တၢင်းဢၼ်ၵတ်းယဵၼ်သၢမ်းသႃႇ ၵွပ်ႈပိူဝ်ႈဝေႇတၼႃႇၽေးတၢမ်ႇ ဢၼ်မၼ်းလႆႈၶၢမ်ႇလႄႈ ႁဵတ်းႁႂ်ႈႁဝ်းလႆႈႁၢႆလီလီ တၢင်းဢၼ်ပိူၼ်ႈဢဝ်တႃမိုဝ်းထုပ်ႉပေႃႉမၼ်းၼၼ်ႉဢေႃႈ။ မၼ်းၸဝ်ႈလၢတ်ႈထႅင်ႈဝႃႈ ၽေးဢၼ်တီႈ တၢင်းဢၼ်တီႈတုၵ်ႉၶယၢပ်ႇၸႂ်ၵူႈမဵဝ်းမဵဝ်းၼၼ်ႉၼႆၶႃႈဝႃႈ ၸဝ်ႈယေႇသုၶရိၸ်ႈဢဝ်ၵႂႃႇတင်းသဵင်ႈယဝ်ႉ။ မၼ်းၸဝ်ႈလၢတ်ႈဝႆႉဝႃႈ ၵွပ်ႈပိူဝ်ႈပိူၼ်ႈဢဝ်တႃမိုဝ်းထုပ်ႉၽြႃးပဵၼ်ၸဝ်ႈၼၼ်ႉၼႆ ႁဝ်းႁၢႆလီလီၼႆၶႃႈ။ မိူဝ်ႈၸဝ်ႈယေႇသုပိူၼ်ႈဢဝ်ၵႂႃႇၼၼ်ႉ ပိူၼ်ႈပေႃႉပိူၼ်ႈႁႅမ်ပၼ်ၶႃႈၼႃႈ။ ၵွပ်ႈပိူဝ်ႈသင်ၶႃႈ။ ၵွပ်ႈပိူဝ်ႈပဵၼ်ဝူတ်ႈႁဝ်းၶႃႈတင်းမူတ်းတင်းသဵင်ႈၶႃႈ။ ၵွပ်ႈပိူဝ်ႈၼႆလႄႈ မိူဝ်ႈၼႆႉႁဝ်းၸဵပ်းယူႇတင်းသဵင်ႈ ၽြႃးပဵၼ်ၸဝ်ႈပၼ်တၢင်းဢၼ်ၸႂ်လီၶျၢမ်းသႃႇတီႈႁဝ်းၶႃႈၶိုၼ်း လူၺ်ႈတၢင်းဢၼ်တီႈၸဝ်ႈယေႇသုလႆႈၶၢမ်ႇတီႈၼိူဝ်သဝ်မႆႉဝႃးမိုဝ်းၶႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼႆ ပီႈၼွင်ႉႁတ်းယုမ်ႇသေၵမ်းၶႃႈ လွင်ႈၼႆႉၶႃႈၼႃႈ။ ပီႈၼွင်ႉယႃႇပေ မၼ်းပဵၼ်ၵျၢမ်းလီၵူၺ်း ပိူၼ်ႈတႅမ်ႈဝႆႉလၢႆလၢႆၵူၺ်းၼႆ ယႃႇပေထၢင်ႇၸိူင်ႉၼႆၶႃႈ။ ႁဝ်းဢဝ်တူဝ်ႁဝ်းသေလႄႈ ၸၢမ်းတူၺ်းၶႃႈ။ ၶရိတ်ႉယၢၼ်ႇၵေႃႈယဝ်ႉ ၶရိတ်ႉယၢၼ်ႇၵေႃႈယဝ်ႉၶႃႈ လၢတ်ႈဝႆႉတီႈၼႆႈယဝ်ႉ လီလီငၢမ်းငၢမ်းၶႃႈ။ ၵွပ်ႈပိူဝ်ႈပိူၼ်ႈႁဵတ်းႁၢႆႉတီႈၸဝ်ႈယေႇသု ၵွပ်ႈပိူဝ်ႈပိူၼ်ႈဢဝ်တႃမိုဝ်းထုပ်ႉတီႈၸဝ်ႈယေႇသုလႄႈ သူၸဝ်ႈလႆႈၵတ်းယဵၼ်ၶျၢမ်းသႃႇယဝ်ႉၼႆၶႃႈဢေႃႈ။ ၵတ်းယဵၼ်ၶျၢမ်းသႃႇၸၢၵ်ႇၼႆၶႃႈ ၸၢၵ်ႇတၢင်းပဵၼ်ႁဝ်းၶႃႈ တင်းသဵင်ႈတင်းမူတ်းၶႃႈ။ ပီႈၼွင်ႉႁၼ်ယုမ်ႇသေၵမ်းၶႃႈ ၽြႃးပဵၼ်ၸဝ်ႈၸွႆႈတႄႉၶႃႈဢေႃႈ။ ယဝ်ႉၵေႃႈ ၶေႃႈထီႉ 7 ၶေႃႈထီႉ 6 ၶႃႈဢေႃႈ။ ၶေႃႈထီႉ 10 ၶႃႈ။ ထႃႇဝရႃႉၽြႃး မီးဢမိင်ႉၸမ်ႉ တၢင်းဢၼ်မၼ်းၶၢမ်ႇဝေႇတၼႃႇၼၼ်ႉ ပဵၼ်ဢလူဝ်ႇၵဝ်ႇဢေႃႈ။ တၢင်းတၢႆမၼ်းၼၼ်ႉ ပဵၼ်ၶိူင်ႈတၢင်းလူႇ ဢၼ်ၽႄႈဝူတ်ႈဢပျတ်ႈဢေႃႈ။ တၢင်းတၢႆၸဝ်ႈယေႇသုၼၼ်ႉ ၵၢၼ်ၽႄႈဝူတ်ႈဢပျတ်ႈႁဝ်းၶႃႈ။ တီႈဢၼ်ႁဝ်းတေလႆႈတၢႆ ၸဝ်ႈယေႇသုတၢႆတၢင်ႁဝ်းၶႃႈ။ တီႈဢၼ်ႁဝ်းၶႃႈပဵၼ်တၢင်းၶႆႈတၢင်းပဵၼ် ၸဝ်ႈယေႇသုပဵၼ်တၢင်ႁဝ်းၶႃႈ။ တီႈဢၼ်ႁဝ်းၶႃႈတေသေၸႂ် ၸဝ်ႈယေႇသုသေၸႂ်ပၼ်ႁဝ်းၶႃႈ။ တီႈဢၼ်ႁဝ်းၶႃႈတေလႆႈတုၵ်ႉၶယၢပ်ႇၸႂ် တီႈၼႂ်းမိူင်းၵူၼ်း ၸဝ်ႈယေႇသုၶၢမ်ႇပၼ်ႁဝ်းၶႃႈ။ ၵွပ်ႈပိူဝ်ႈၼႆ လုၵ်ႈလၢင်းၽြႃးပဵၼ်ၸဝ်ႈ မိူဝ်ႈပဵၼ်ဢီႈသင်ၵေႃႈယဝ်ႉၶႃႈ ႁဝ်းဢဝ်ဢၢပ်ႈပၼ်တီႈၽြႃးပဵၼ်ၸဝ်ႈ တင်းသဵင်ႈတင်းမူတ်းၶႃႈဢေႃႈ ပီႈၼွင်ႉၶႃႈ။ ၵူႈမဵဝ်းမဵဝ်း ႁဝ်းပၼ်တီႈၸဝ်ႈယေႇသုၶရိၸ်ႈ။ ဢမ်ႇမီးၽြႃးပဵၼ်ၸဝ်ႈပႃးလႂ် တေလၢတ်ႈတီႈႁဝ်းၶႃႈၸိူင်ႉၼႆၶႃႈ။ မီးၸဝ်ႈယေႇသု ၶွင်ၽြႃးပဵၼ်ၸဝ်ႈပႃးလဵဝ်ၵူၺ်း။ ယႃႇပေၵႂႃႇပၼ်ၽႂ်ၶႃႈ။ ပေႃးၵႂႃႇပၼ်တၢင်းယၢပ်ႇႁဝ်းၵေႃႈ ၵႂႃႇပၼ်ပီႈၼွင်ႉ ပီႈၼွင်ႉၵေႃႈတေတုၵ်ႉၶယၢပ်ႇၸႂ်။ ၵူၼ်းႁဝ်းၶႃႈ မိူဝ်ႈမီးတၢင်းတုၵ်ႉၶယၢပ်ႇၸႂ် ႁဝ်းၶႃႈၵေႃႈ ၸၢင်ႈၵႆႉၶိတ်ႉထိုင်ပီႈၼွင်ႉ ၸၢင်ႈၵႆႉၶိတ်ႉထိုင်တႆးၵေႃႉတႆးသဵင်ႈ။ ဝၼ်းမိူဝ်ႈၼႆႉ ဢၼ်ႁဝ်းပဵၼ်ယူႇၵူႈမဵဝ်းမဵဝ်းၼႆႉ ႁဝ်းဢၢပ်ႈပၼ်တီႈၽြႃးပဵၼ်ၸဝ်ႈ ႁႂ်ႈၽြႃးပဵၼ်ၸဝ်ႈၸတ်းၵၢၼ်ပၼ်။ ပေႃးဝႃႈလူဝ်ႇၵူၼ်းၸွႆႈၼႆၵေႃႈ ၽြႃးပဵၼ်ၸဝ်ႈတေၸတ်းႁႃပၼ်တင်းမူတ်းတင်းသဵင်ႈ ပုၼ်ႈတႃႇပီႈၼွင်ႉႁဝ်းၶႃႈ။ ပိူၼ်ႈၵေႃႈတေဢမ်ႇလိူတ်ႇလွၼ်ႉ ပိူၼ်ႈၵေႃႈတေမီးတၢင်းၸွႆႈထႅမ်ႁဝ်းၶႃႈ။ ပေႃးပီႈၼွင်ႉၵႂႃႇတီႈၵူၼ်းဢွၼ်တၢင်းၶႃႈၼႃႇ ဢမ်ႇလႆႈၵႂႃႇတီႈၽြႃးပဵၼ်ၸဝ်ႈၼႆ ၵူၼ်းတီႈဢၼ်တေမႃးၸွႆႈႁဝ်းၼၼ်ႉၵေႃႈ ၶဝ်တေလိူတ်ႇလွၼ်ႉၸွမ်းႁဝ်းၶႃႈဢေႃႈ ပီႈၼွင်ႉၶႃႈ။ ဢေႃႈၶႃႈ ၼင်ႇႁိုဝ်ၶဝ်တေဢမ်ႇလိူတ်ႇလွၼ်ႉ ႁဝ်းတွင်ႈၵႂႃႇႁႃၽြႃးပဵၼ်ၸဝ်ႈၶႃႈ။ ပေႃးႁဝ်းၵႂႃႇႁႃၽြႃးပဵၼ်ၸဝ်ႈ ၶဝ်ၵေႃႈတေလႆႈတၢင်းလီ။ မိူဝ်ႈၶဝ်ၸွႆႈႁဝ်း ၶဝ်ၵေႃႈလႆႈတၢင်းလီ ႁဝ်းၵေႃႈလႆႈတၢင်းလီ ဢမ်ႇမီးၽႂ်သေႁၢႆ။ ဢၼ်ၼႆႉပဵၼ်ဝိထီတၢင်းၶွင်ၸဝ်ႈယေႇသုႁဵတ်းၵၢၼ်ၶႃႈဢေႃႈ။ ၵွပ်ႈပိူဝ်ႈၼႆ ယႃႇပေၵႂႃႇၸွႆႈ ၶၢမ်ႈယၢမ်းၵႂႃႇယွၼ်းတီႈၸွႆႈထႅမ်ၵူၼ်းတႃႇသေႇၶႃႈ ပီႈၼွင်ႉၶႃႈ။ မိူဝ်ႈၼႆႉႁဝ်းပဵၼ်ၸိူင်ႉၼႆဝႃႈ ႁဝ်းလူဝ်ႇမဵဝ်းၼႆႉ ၶႃႈဢမ်ႇလႆႈလၢတ်ႈႁေပွၵ်ႈ ၼႂ်းၸူဝ်ႈတႃႇ ဢႃႇ တေလၢတ်ႈ ယၢမ်ႈလၢတ်ႈ တေမီးၽွင်ယူႇ။ ၵူၺ်းၵႃႈဝႃႈ မိူဝ်ႈႁဝ်းႁူႉၸၵ်းၽြႃးပဵၼ်ၸဝ်ႈမႃး ႁဝ်းဢမ်ႇလၢတ်ႈၶႃႈဢေႃႈ။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈႁဝ်းၶႃႈၵူဝ်းၵွႆႇၽြႃးပဵၼ်ၸဝ်ႈၼႆႉ ၽြႃးပဵၼ်ၸဝ်ႈႁဝ်းၼႆႉ ယႂ်ႇမျၢတ်ႈသုင်သုတ်း။ ၽြႃးပဵၼ်ၸဝ်ႈႁဝ်းၶႃႈ မၼ်းပဵၼ်ၵူႈၸိူဝ်ႉၵူႈပိူင်။ ၽြႃးပဵၼ်ၸဝ်ႈႁဝ်းၶႃႈ ဢၼ်ၽြႃးပဵၼ်ၸဝ်ႈဝႃႈ တၢင်းၸဵပ်းႁဝ်းၶႃႈၵေႃႈ မၼ်းယွၼ်းဢဝ်၊ ဝူတ်ႈႁဝ်းၶႃႈၵေႃႈ မၼ်းယွၼ်းဢဝ်၊ ဢၼ်တီႈႁဝ်းပဵၼ်ယူႇ တၢင်းတုၵ်ႉၶၵေႃႈ မၼ်းယွၼ်းဢဝ်ယူႇ ၵူႈၸိူဝ်ႉၵူႈပိူင် တွင်းၸႂ်ၼႆႉ။ တေႃႈၼင်ႇဢၼ်တီႈတူၵ်းငရၢႆးၵေႃႈ ၸဝ်ႈယေႇသုယွၼ်းဢဝ်ၵႂႃႇတင်းမူတ်းယဝ်ႉၼႆ။ ၸဝ်ႈပႃးၼႆႉၶႃႈ မၼ်းၸဝ်ႈၸွႆႈလႆႈ ၵူႈၸိူဝ်ႉၵူႈမဵဝ်းၼႆ ၶႃႈယုမ်ႇမၢတ်ႈတမ်းၸႂ်ၶႃႈ။ မိူဝ်ႈႁဝ်းၶႃႈယုမ်ႇမၢတ်ႈတမ်းၸႂ်ၸိူင်ႉၼႆၼႆၸိုင် ၽြႃးပဵၼ်ၸဝ်ႈၵေႃႈ မိူဝ်ႈႁဝ်းလူဝ်ႇယၢင်ႇၵေႃႈ ၽြႃးပဵၼ်ၸဝ်ႈသူင်ႇမႃးပၼ်ၵူၼ်းၶဝ်။ ၵူၼ်းၵေႃႉၼၼ်ႉၵေႃႈ ဢမ်ႇလႆႈလိူတ်ႇလွၼ်ႉၶႃႈၼႃႈ။ ၵူၼ်းၵေႃႉၼၼ်ႉၵေႃႈ ႁၢမ်ႈမီးတၢင်းလီၼမ်ၼႃႇၶႃႈ။ ၽြႃးပဵၼ်ၸဝ်ႈၸတ်းတဵမ်ပၼ် ပုၼ်ႈတႃႇၸီးဝိတ်ႉႁဝ်းၶႃႈ တႃႇသေႇၸိူင်ႉၼႆၶႃႈ။ ပေႃးဝႃႈ ပေႃႈလဵင်ႉတီႈၸႂ်ဢမ်ႇလီၼႆၵေႃႈ ၽြႃးပဵၼ်ၸဝ်ႈတေသွၼ်ပၼ် ႁႂ်ႈမၼ်းၸႂ်လီဢေႃႈ ပီႈၼွင်ႉၶႃႈ။ ဢေႃႈၶႃႈ ၵူၼ်းႁဝ်းၶႃႈ ၽြႃးပဵၼ်ၸဝ်ႈၶွင်ႁဝ်းၼႆႉ မၼ်းပဵၼ်ထုၵ်ႉသိင်ႇထုၵ်ႉယၢင်ႇၼႆ ၶဝ်ၶႂ်ႈလၢတ်ႈပၼ်ၸိူင်ႉၼႆၶႃႈဢေႃႈ ပီႈၼွင်ႉၶႃႈ။ ၵွပ်ႈၼႆလႄႈ ယွၼ်းႁတ်းပၼ်တီႈၽြႃးပဵၼ်ၸဝ်ႈသေၵမ်းၶႃႈ။ ဝူတ်ႈၶွင်ႁဝ်းၶႃႈ တၢင်းယၢပ်ႇၶွင်ႁဝ်းၶႃႈ တၢင်းဢၼ်တီႈတုၵ်ႉၶယၢပ်ႇၸႂ်ႁဝ်းၶႃႈ တၢင်းဢၼ်တီႈၵူႈမဵဝ်းမဵဝ်း ဢၼ်ႁဝ်းပဵၼ်ယူႇၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈ ယွၼ်းႁတ်းပၼ်တီႈၽြႃးပဵၼ်ၸဝ်ႈ။ မၢင်ၵမ်း ႁဝ်းၶႃႈၵွပ်ႈပိူဝ်ႈပဵၼ်ၵူၼ်းလႄႈ မီးၵၢၼ်ထၢင်ႇထိူမ်ၶႃႈဢေႃႈ။ ပိူၼ်ႈႁွင်ႉဝႃႈ ၵၢၼ်သူင်သႆၶႃႈၼႃႈ။ တီႈၼႂ်းၸဝ်ႈယေႇသု ဢၼ်တီႈယၢပ်ႇႁေပိူၼ်ႈၼႆႉ ပဵၼ်သင်ၼႆၸိုင် ၵၢၼ်တီႈႁဝ်းသူင်သႆၶႃႈ။ ပိူၼ်ႈႁွင်ႉဝႃႈ ၵၢၼ်ထၢင်ႇထိူမ်ၶႃႈဢေႃႈ။ ၵၢၼ်ထၢင်ႇထိူမ်ၼႆႉ ႁႂ်ႈၽြႃးပဵၼ်ၸဝ်ႈ ႁဵတ်းၵၢၼ်ၼႂ်းၸီးဝိတ်ႉၶွင်ႁဝ်းၶႃႈ။ ဝူတ်ႈႁဝ်းၼႆႉ တေႁၢႆဢေႃႈၼႆ ႁဝ်းထၢင်ႇထိူမ်ယူႇၶႃႈၼေႃႈ။ ၸွင်ႇမၼ်းပဵၼ်တႄႉၼႆ ပူႇမွၼ်ႇႁဝ်း ႁဵတ်းပၼ်မႃးၼႆႉ မၼ်းဢမ်ႇၸႂ်ႈမဵဝ်းၼၼ်ႉလူး။ ပီႈၼွင်ႉယွၼ်းပိၼ်ႇတူၺ်း ယဝ်ႉၵေႃႈၸၢမ်းတူၺ်း ဝူၼ်ႉတူၺ်းဝႃႈ မိူၼ်ၸဝ်ႈယေႇသုလၢတ်ႈဝႆႉဝႃႈ တီႈမၼ်းၸဝ်ႈယွၼ်းႁပ်ႉဢဝ်ဝူတ်ႈႁဝ်းၼႆႉ ဢမ်ႇၸႂ်ႈဝႃႈဝူတ်ႈႁဝ်းၶႃႈၵူၺ်းၶႃႈ၊ တၢင်းယၢပ်ႇတၢင်းၽိုတ်ႇၵူႈမဵဝ်းမဵဝ်းၼႆႉ ၸဝ်ႈယေႇသုႁပ်ႉဢဝ်တင်းမူတ်းဢေႃႈ။ ၸဝ်ႈယေႇသုႁပ်ႉဢဝ်တင်းမူတ်းၶႃႈ။ ၵွပ်ႈပိူဝ်ႈၼႆလႄႈ ပေႃးပီႈၼွင်ႉႁတ်းပၼ်ၶႃႈၼႃႈ ပီႈၼွင်ႉတေလႆႈႁူႉဝႃႈ ၽြႃးပဵၼ်ၸဝ်ႈၶွင်ႁဝ်းၼႆႉ ယႂ်ႇမျၢတ်ႈမွၵ်ႈၵႃႈႁိုဝ်ၼႆ ပီႈၼွင်ႉတေလႆႈႁူႉမႃး ပီႈၼွင်ႉတေလႆႈၸၢမ်းတူၺ်းမႃးၶႃႈဢေႃႈ။ ၵွပ်ႈပိူဝ်ႈၼႆလႄႈ မၢင်ၵေႃႉ မိူဝ်ႈလဵဝ်ၵေႃႈ မၢင်ၵေႃႉတေမီးတၢင်းၸႂ်လဵၵ်ႉ မၢင်ၵေႃႉတေမီးတၢင်းဢၼ်ပဵၼ် မၢင်ၵေႃႉတေမီးတၢင်းဢၼ်တေၺႃးဢမ်ႇလီဢမ်ႇငၢမ်းၼေႃႈ။ ဝၼ်းမိူဝ်ႈၼႆႉ ႁဝ်းပၼ်တီႈၸဝ်ႈယေႇသုၶရိတ်ႈ ဢၼ်ၶၢမ်ႇတၢႆတႅၼ်းၼီႈဝူတ်ႈႁဝ်းၶႃႈ။ ဢၼ်ၼႆႉမၼ်းမီးမူၼ်းမူတ်းၶႃႈ။ တၢင်းတၢႆၸဝ်ႈယေႇသု ဢမ်ႇလႆႈလၢတ်ႈဝႃႈပဵၼ်တၢႆႁူၵ်ႉတၢႆႁၢႆႉ ၵွပ်ႈပိူဝ်ႈမၼ်းတၢႆ ဢမ်ႇၸႂ်ႈပဵၼ်ဝူတ်ႈၶွင်မၼ်း မၼ်းပဵၼ်ဝူတ်ႈၶွင်ႁဝ်းၶႃႈတင်းမူတ်းၶႃႈ။ ဢၼ်ႁဝ်းတေလႆႈၶၢမ်ႇတုၵ်ႉၶၵိၼ်းၸႂ် ၸဝ်ႈယေႇသုၶၢမ်ႇပၼ်ႁဝ်းၶႃႈ။ ၼႂ်း 3 ဝၼ်းၼၼ်ႉ ၸဝ်ႈယေႇသုၶိုၼ်းပဵၼ်ၶိုၼ်းၶႃႈ ပီႈၼွင်ႉၶႃႈ။ ၼႂ်း 3 ဝၼ်းၼႆႉ ၸဝ်ႈယေႇသု ပဵၼ်သေတၢင်းတၢႆ ယဝ်ႉၵေႃႈ လုၵ်ႉၶိုၼ်းလိပ်းမႃး ယဝ်ႉၵေႃႈ ၵျွၵ်ႉၵႂႃႇၼႂ်းမိူင်းၵၢင်ႁၢဝ်ၽြႃးပဵၼ်ၸဝ်ႈလႄႈ ဢမ်ႇမီးဝၼ်းတၢႆထႅင်ႈ။ ယဝ်ႉၵေႃႈ တေပွၵ်ႈမႃးႁႃ တေပွၵ်ႈမႃးႁပ်ႉဢဝ်ပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်းထႅင်ႈ။ မီးၽြႃးပဵၼ်ၸဝ်ႈပႃးၼႆႉၵူၺ်းၶႃႈ တေၸွႆႈထႅမ်ၵူၼ်းႁဝ်းၶႃႈၼေႃႈ။ ၵွပ်ႈပိူဝ်ႈၼႆ ၶႃႈႁဝ်းၶႂ်ႈလၢတ်ႈပၼ်ပီႈၼွင်ႉႁဝ်းၶႃႈဝႃႈ ဢၼ်တီႈႁဝ်းသေၸႂ်ယူႇမိူဝ်ႈၼႆႉၶႃႈၼႃႇ ဢၼ်ႁဝ်းတုၵ်ႉၶယူႇမိူဝ်ႈၼႆႉ တင်းမူတ်းတင်းသဵင်ႈ ဢၼ်ႁဝ်းပဵၼ်ဝူတ်ႈဢပျတ်ႈယူႇတင်းသဵင်ႈလႄႈ ဢမ်ႇႁူႉဝႃႈႁဝ်းတေႁဵတ်းၸိူင်ႉႁိုဝ် ဢမ်ႇႁူႉဝႃႈႁဝ်းတေႁဵတ်းႁိုဝ်လႄႈ တေလွတ်ႈသေဝူတ်ႈဢပျတ်ႈၼႆႉ ဢမ်ႇႁူႉဝႃႈတၢင်းၸူမ်းသိူဝ်းတၢင်းမူၼ်ႈပျေႃႇ ၵူႈမဵဝ်းမဵဝ်းၶႃႈ။ ပီႈၼွင်ႉယွၼ်းႁပ်ႉ ယုမ်ႇမၢတ်ႈၸဝ်ႈယေႇသုၶရိတ်ႈ ယဝ်ႉၵေႃႈပၼ်တီႈၸဝ်ႈယေႇသုၶရိတ်ႈ ပီႈၼွင်ႉတေသိူဝ်းသႃႇၸႂ်ၶႃႈဢေႃႈ ပီႈၼွင်ႉၶႃႈ။ တၢင်းတုၵ်ႉၶယၢပ်ႇၸႂ်ႁဝ်းၶႃႈ လႄႈတၢင်းဢၼ်သေၸႂ်ႁဝ်းၶႃႈ တၢင်းဢၼ်ဢမ်ႇပျေႃႇၸႂ်ႁဝ်းၶႃႈ လႄႈတၢင်းဢၼ်ပဵၼ်ဝူတ်ႈဢပျတ်ႈႁဝ်းၶႃႈ လႄႈတၢင်းပဵၼ်ႁဝ်းၶႃႈ ၵူႈမဵဝ်းမဵဝ်း လွင်ႈဢမ်ႇလီၵႃႈၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈ ပီႈၼွင်ႉယွၼ်းႁပ်ႉ ႁတ်းပၢတ်ႇတီႈၸဝ်ႈယေႇသု ၸဝ်ႈယေႇသုတေႁတ်း ဢႃႇမၶၢမ်ႇတီႈၼႂ်းဢသၢၵ်ႈႁဝ်းၶႃႈဢေႃႈ။ ယႃႇပေဢႃးၵူဝ်းၵူၼ်းၶႃႈ ယႃႇပေဢႃးၵူဝ်းၵူၼ်းတီႈႁဝ်းႁူႉၸၵ်း ႁဝ်းဢႃးၵူဝ်းၽြႃးပဵၼ်ၸဝ်ႈ ပုၼ်ႈတႃႇၸီးဝိတ်းၶွင်ႁဝ်းၶႃႈ။ ၽြႃးပဵၼ်ၸဝ်ႈတေၸတ်းတဵမ်ပၼ်ႁဝ်းၶႃႈ ၵူႈၸိူဝ်ႉၵူႈပိူင် လူၺ်ႈတၼ်းၶူဝ်းၶွင်ၽြႃးပဵၼ်ၸဝ်ႈ။ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီၵၼ်ၼေႃႈ ပီႈၼွင်ႉႁဝ်းၶႃႈသေၵမ်းၶႃႈဢေႃႈ။